ပၢႆးၽႃႇသႃႇတၢင်းႁူႉ ဢၼ်ႁဝ်းထုၵ်ႇလီႁူႉ လႄႈ ထုၵ်ႇလီပွင်ႇၸႂ်။ သုၼ်ႇတူဝ်ၸဝ်ႈႁဝ်းတႄႉ ၸဝ်ႈႁဝ်းဝူၼ်ႉဝႃႈ ပၢႆးၽႃႇသႃႇတၢင်းႁူႉ ဢၼ်ႁဝ်းထုၵ်ႇလီလႆႈႁဵၼ်းႁူႉၼႆႉ မီးယူႇႁႃႈသႅၼ်း ပၢႆးၸႂ် ၵၢၼ်ငိုၼ်း ထမ်ႇမ လွင်ႈပူၵ်းပွင်တူဝ်ၵဝ်ႇ တၢင်းႁၵ်ႉ ႁႃႈၶေႃႈၼႆႉ ဢိင်ဢဝ်တီႈတၢင်းႁၼ်ထိုင်ၸဝ်ႈႁဝ်းဝႆႉၼႃႇ ဢမ်ႇလႆႈၵႂႃႇဢဝ်မႃးတီႈၼႂ်းပပ်ႉလႄႈ ပွင်ႇဝႃႈ မၼ်းထုၵ်ႇမႅၼ်ႈပုၼ်ႈတႃႇၸဝ်ႈႁဝ်းသေတႃႉ မၼ်းတေဢမ်ႇထုၵ်ႇမႅၼ်ႈပုၼ်ႈတႃႇ ဢူၺ်းၵေႃႉႁဝ်းၶဝ် မၢင်ၵေႃႉၵေႃႈ ၸၢင်ႈပဵၼ်လႆႈ။ ၶေႃႈၼိုင်ႈ ပၢႆးၸႂ် လွင်ႈမီးတၢင်းႁူႉ ၵပ်းၵၢႆႇပၢႆးၸႂ်ၼႆႉ ပဵၼ်လွင်ႈႁဝ်းတူၺ်းထိုင်တူဝ်ၵဝ်ႇ မဵဝ်းၼိုင်ႈၼႆၶႃႈ။ သုၼ်ႇတူဝ်ၸဝ်ႈႁဝ်းတႄႉၼႃႇ ပၢႆးၸႂ်ၼႆႉ ၸဝ်ႈႁဝ်း ၵျိူၵ်ႈတဵၵ်ႈၵျိူၵ်ႈဝႃႈယဝ်ႉဢႃႈ ၵွပ်ႈပိူဝ်ႈ ပိူင်ပဵၼ်ႁိမ်းႁွမ်းႁဝ်း ၵူႈၸိူဝ်ႉၵူႈလွင်ႈ ၸိူဝ်းၼႆႉ မၼ်းၵပ်းၵၢႆႇပၢႆးၸႂ်လွၼ်ႉလွၼ်ႉယဝ်ႉဢႃႈ။ မိူၼ်ၼင်ႇ မိူဝ်ႈႁဝ်းတေၵႂႃႇပွႆးၼၼ်ႉ ယွၼ်ႉသင်လႄႈ ႁဝ်းၼုင်ႈၶူဝ်းမႂ်ႇၼႃႇ ဢၼ်ၼႆႉၵေႃႈ သမ်ႉပေႃးပဵၼ်ပၢႆးၸႂ်ယဝ်ႉဢႃႈ။ ၼႃႈၵၢၼ်ပၢႆးမၢၵ်ႈမီး လွင်ႈၶိုၼ်ႈယႂ်ႇ ဢၼ်ပိူၼ်ႈႁဵတ်းယူႇ ၵူႈမိုဝ်ႉၵူႈဝၼ်းၼႆႉၵေႃႈ ပိူၼ်ႈယိူင်းၸူးပၢႆးၸႂ်ႁဝ်းသေလႄႈ ႁဵတ်းဢွၵ်ႇမႃးလွၼ်ႉလွၼ်ႉၶႃႈၼႃႇ။ ၵွပ်ႈၼၼ် ပေႃးဝႃႈႁဝ်းႁူႉလႄႈပွင်ႇၸႂ် သၽႃႇဝပၢႆးၸႂ်ၼႆၼႆႉ တေႁဵတ်းႁႂ်ႈႁဝ်းယူႇၽၢႆႇတႄႉပုၼ်ႈ ဢမ်ႇမဝ်းမိင်း ဢမ်ႇလွင်ႈလႆၸွမ်း ဢႃႇရုင်ႇဢၼ်မႃးသူၼ်းၸႂ်ႁဝ်းၼၼ်ႉ။ ၶေႃႈမၢႆသွင် ၵၢၼ်ငိုၼ်း။ ၵၢၼ်ငိုၼ်းၼႆႉ ႁဝ်းထုၵ်ႇလီလႆႈႁူႉတႄႉတႄႉဝႃႈဝႃႈ ႁဝ်းမေႃၸႂ်ႉၸၢႆႇငိုၼ်းၵူၺ်း မၼ်းပႆႇၵုမ်ႇထူၼ်ႈ။ တၢင်းႁူႉၵပ်းၵၢႆႇၵၢၼ်ငိုၼ်းၼၼ်ႉၵေႃႈ ႁဝ်းလူဝ်ႇလႆႈပွင်ႇၸႂ်တႄႉတႄႉဝႃႈဝႃႈၵွၼ်ႇ။ ၸဝ်ႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ၵူၼ်းမီးလႄႈၵူၼ်းၽၢၼ်ၶဝ်ၼႆႉ တၢင်းႁူႉၵပ်းၵၢႆႇၵၢၼ်ငိုၼ်းၶဝ်ၼၼ်ႉ တိုၼ်းပိူင်ႈၵၼ်ၽႃႉလႄႈလိၼ်ယဝ်ႉ။ ရေႃးပိတ်ႉ ၶီႇယေႃးသႃႇၵီႇ ၽူႈလူင်ႉလႅၼ်ႇၵၢၼ်ငိုၼ်း ဢၼ်ပႅၼ်ႈဢွၵ်ႇမႃးပပ်ႉလိၵ်ႈ ပေႃႈမၢၵ်ႈမီးလႄႈ ပေႃႈၵေႃႉၽၢၼ်ၼၼ်ႉ မၼ်းလၢတ်ႈဝႆႉၵမ်းလဵဝ်ဝႃႈ ဢၼ်ႁဵတ်းႁႂ်ႈႁဝ်းမၢၵ်ႈမီးၼႆႉ ဢမ်ႇၸႂ်ႈငိုၼ်း ၵူၺ်းၵႃႈပဵၼ်တၢင်းႁူႉဢၼ်ၵပ်းၵၢႆႇၵၢၼ်ငိုၼ်းၼၼ်ႉဢေႃႈ။ မၢႆသၢမ် ထမ်ႇမ။ ပေႃးလၢတ်ႈဝႃႈ လွင်ႈဢၼ်ႁဝ်းထုၵ်ႇလီလႆႈႁဵၼ်းႁူႉၼႆႉ ပဵၼ်လွင်ႈထမ်ႇမၼၼ်ႉၼႆႉ ၵူၼ်းၼုမ်ႇၶဝ်တႄႉ တေၶၢင်ႉဢိတ်းၼိုင်ႈဝႃႈ မၼ်းၵႆႁဝ်းၼႃႇ မၼ်းသုင်ၼႃႇ ပူၼ်ႉတီႈႁဝ်းဢမ်ႇယိၼ်းထိုင်လႆႈလူးၼႆ။ ၵူၺ်းၵႃႈ ပေႃးလၢတ်ႈဝႃႈ လွင်ႈမီးသတိၵိုၵ်းတူဝ်ၵဝ်ႇ လွင်ႈမီးမဵတ်ႉတႃႇ မေႃၸွႆႈထႅမ်ပိူၼ်ႈ လွင်ႈႁၵ်ႉပႅင်းပီႈၼွင်ႉဢူၺ်းၵေႃႉၼႆ ၸိူဝ်းၼႆႉတႄႉ ၶဝ်တေႁပ်ႉလႆႈယူႇ။ ၵူၺ်းၵႃႈ လွင်ႈၸိူဝ်းၼႆႉၵေႃႈ ပေႃးလၢတ်ႈၵႂႃႇလၢတ်ႈမႃး မၼ်းၵေႃႈပဵၼ်ထမ်ႇမၼၼ်ႉၼေႃႈ။ မၢႆသီႇ လွင်ႈပူၵ်းပွင်တူဝ်ၵဝ်ႇ။ လွၵ်းလၢႆးပူၵ်းပွင်တူဝ်ၵဝ်ႇၼႆႉၵေႃႈ မီးယူႇလၢႆလၢႆလၢႆးၶႃႈၼႃႇ။ မိူၼ်ၼင်ႇ လွင်ႈလူပပ်ႉလိၵ်ႈ လွင်ႈတူၺ်းဝီႇတီႇဢူဝ်ႇ ဢၼ်ပၼ်တၢင်းႁူႉသေ ဢဝ်မႃးၸႂ်ႉတိုဝ်းၵမ်းလဵဝ်၊ လွင်ႈၶဝ်ႈႁူမ်ႈပၢင်ၽိုၵ်းၽွၼ်ႉ လဵပ်ႈႁဵၼ်းဢဝ်တီႈၵူၼ်းဢၼ်ႁူႉဢၼ်မေႃမႃးၼၼ်ႉၵမ်းလဵဝ်။ ၸိူဝ်းၼႆႉၼႆႉ ပဵၼ်ၵၢၼ်ၽိုၵ်းၽွၼ်ႉတူဝ်ၵဝ်ႇ ဢၼ်ႁဵတ်းႁႂ်ႈႁဝ်း တိူဝ်းတွၼ်းမႃးၵူႈပီၵူႈပီ။ ၵႃႈပၢၼ်တေႃႈလဵဝ်ၼႆႉ ႁဝ်းထုၵ်ႇလီလႆႈႁႃတၢင်းႁူႉသႂ်ႇတူဝ်ႁႂ်ႈ တိူဝ်းတွၼ်းမႃးလိူဝ်ၵဝ်ႇၵူႈပီၵူႈပီၵၼ်။ ၵွပ်ႈပိူဝ်ႈ ငဝ်းလၢႆးမၼ်း လႅၵ်ႈလၢႆႈလူင်းၵႂႃႇယူႇၵူႈပီၵူႈပီ ဢမ်ႇတွၼ်ႉမိူၼ်ၵဝ်ႇသေပွၵ်ႈ။ တၢင်းႁူႉတၢင်းမေႃ ဢၼ်ႁဝ်းႁူႉယူႇမီးယူႇတေႃႈလဵဝ်ၼႆႉၼႆႉ ထႅင်ႈ 10 ပီမိူဝ်းၼႃႈမႃး မၼ်းဢမ်ႇၸႂ်ႉလႆႈယဝ်ႉၶႃႈ။ ၶေႃႈႁႃႈ တၢင်းႁၵ်ႉ။ တၢင်းႁၵ်ႉၼႆႉၼႆႉ ပဵၼ်လွင်ႈဢၼ်ႁဝ်းၵူႈၵေႃႉတေလႆႈလဵပ်ႈႁဵၼ်းတႄႉတႄႉ တင်းယိင်းတင်းၸၢႆး။ ၵူၼ်းပုထုၸၼ်ႇႁဝ်းၵူႈၵေႃႉၼႆႉ ဢမ်ႇဝႄႈလွတ်ႈလႆႈ တၢင်းႁၵ်ႉသေၵေႃႉ ဢမ်ႇဝႃႈတေပဵၼ် ႁၵ်ႉပီႈၼွင်ႉၸိူဝ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉၵေႃႉႁၵ်ႉၵေႃႉပႅင်းဝႃႈ ၸိူဝ်းၼႆႉၼႆႉ ၵူၼ်းႁဝ်းၵူႈၵေႃႉၼႆႉ မီးၸႂ်ႁၵ်ႉႁင်းၽႂ်ႁင်းမၼ်းၼႃႇ။ ၵူၺ်းၵႃႈ ပၼ်ႁႃမၼ်းၶေႃႈၼိုင်ႈတႄႉ ႁဝ်းဢမ်ႇႁူႉလၢႆးႁၵ်ႉမၼ်းၼၼ်ႉၼႃႇဝႃႈ။ မိူၼ်ၼင်ႇ ၽူႈမီးတၢင်းႁူႉၼႂ်းတႆးႁဝ်းၵေႃႉၼိုင်ႈ လၢတ်ႈဝႆႉဝႃႈ တႆးႁဝ်းၵူႈၵေႃႉၼႆႉ ႁဝ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၵူႈၵေႃႉ ၵူၺ်းၵႃႈ ႁဝ်းဢမ်ႇႁူႉဝႃႈ တေႁဵတ်းႁိုဝ်ႁၵ်ႉၼႆ။ ၵူၼ်းၵေႃႉဢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ ၶဝ်တေဢမ်ႇဢဝ်လွင်ႈၸိူဝ်ႉၸၢတ်ႈဝၢၼ်ႈမိူင်းမႃးထဵင်ၵၼ်။ ၵူၼ်းၵေႃႉဢၼ်ႁၵ်ႉၵူၼ်းၼႂ်းၼႃႈႁိူၼ်းၼၼ်ႉၵေႃႈ ၶဝ်တေဢမ်ႇၽိတ်းထဵင်ၵၼ် ၵွပ်ႈပိူဝ်ႈၵူၼ်းၼႂ်းၼႃႈႁိူၼ်း။ ၵူၼ်းၵေႃႉဢၼ်ႁၵ်ႉၵေႃႉႁၵ်ႉၵေႃႉပႅင်းၼၼ်ႉၵေႃႈ ၶဝ်တေဢမ်ႇၽိတ်းထဵင်ၵၼ် တေဢမ်ႇၶႅၼ်ၵၼ် ၵွပ်ႈၵေႃႉႁၵ်ႉၵေႃႉပႅင်း။ ဢၼ်ၽိတ်းၵၼ်ၶႅၼ်ၵၼ် ၵွပ်ႈပိူဝ်ႈၵေႃႉႁၵ်ႉၵေႃႉပႅင်းၼၼ်ႉ ဢၼ်ၼၼ်ႉပဵၼ်ပၼ်ႁႃမၼ်း ဢမ်ႇမေႃႁၵ်ႉၼၼ်ႉယဝ်ႉၶႃႈ။ သုၼ်ႇတူဝ်ၸဝ်ႈႁဝ်းၵေႃႈ ၸဝ်ႈႁဝ်းလဵပ်ႈႁဵၼ်းလွင်ႈၸိူဝ်းၼႆႉၼင်ႇၵဝ်ႇ။ ႁႃႈၶေႃႈဢၼ်ၸဝ်ႈႁဝ်းဝႃႈမႃးၸိူဝ်းၼႆႉ မၼ်းပဵၼ်လွင်ႈဢၼ်ၸမ်တူဝ်ႁဝ်းတႄႉတႄႉဝႃႈဝႃႈ။ မိူၼ်ၼင်ႇတီႈၼႂ်းႁူင်းႁဵၼ်းၼၼ်ႉ ၶဝ်သွၼ်ႁဝ်း လွင်ႈသိုၵ်းပိုၼ်းမိူင်း ဢေးထဵၼ်းၶဝ် လွင်ႈမိူင်းသပႃႇတႃႇၶဝ် မိူင်းရူဝ်းမၼ်းၶဝ် မိူင်းၵရိတ်ႉၶဝ် ၸိူဝ်းၼၼ်ႉၼႆႉ မၼ်းယၢၼ်ၵႆႁဝ်းပဵၼ်မိုၼ်ႇလၵ်းႁဵင်လၵ်းဢႃႈ။ ၸၢတ်ႈၼႆႉႁဝ်းတေၸၢင်ႈၵႂႃႇၽႅဝ်မၼ်းၵေႃႈၸၢင်ႈပဵၼ်လႆႈ ဢမ်ႇၵႂႃႇၽႅဝ်မၼ်းၵေႃႈၸၢင်ႈပဵၼ်လႆႈ။ ၵူၺ်းၵႃႈ ႁႃႈၶေႃႈဢၼ်ၸဝ်ႈႁဝ်းဝႃႈမႃးၼႆႉ မၼ်းၸမ်တူဝ်ႁဝ်းယူႇၵူႈဝၼ်းလႄႈ ႁဝ်းထုၵ်ႇလီလႆႈပွင်ႇၸႂ်မၼ်း။ မိူဝ်ႈႁဝ်းပွင်ႇၸႂ်မၼ်းၼႆၼႆႉ ႁဝ်းတေဢမ်ႇတူၵ်းပဵၼ်ယိူဝ်ႇလွင်ႈၸိူဝ်းၼႆႉၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇဢၼ်ၼႆႉ တေပဵၼ်ၽွၼ်းလီတႃႇ ဢူၺ်းၵေႃႉႁဝ်းၶဝ်ၵူႈၵေႃႉယူႇၶႃႈၼေႃႈ။